မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 9 လိူၼ်ထူၼ်ႈ 2 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇပၢင်လိူၵ်ႈတင်ႈ တၢင်းမိူင်းထႆး မိူဝ်ႈဝႃး ဝၼ်းထီႉ 8 2 လိူၼ် ပီ 2026 ၼႆႉ ပဵၼ်ဝၼ်းလိူၵ်ႈတင်ႈ ၸွတ်ႇတူဝ်ႈမိူင်းထႆးၼႆႉ ၼႂ်းပၢင်လိူၵ်ႈတင်ႈၼႆႉ ၽႂ်ပဵၼ်ၽၢႆႇပေႉ ၽႂ်ပဵၼ်ၽၢႆႇသုမ်း ၽႂ်ပဵၼ်လူင်ပွင်ၸိုင်ႈ ၽႂ်လႆႈပဵၼ်ၼႃႇယူၵ်ႉ ၽႂ်လႆႈပဵၼ်ၸွမ်ၽွင်းလူင် ႁဝ်းၶႃႈတေမႃးလဵပ်ႈႁဵၼ်းၵႂႃႇၸွမ်းၵၼ်တူၺ်းၶႃႈၼေႃႈ။ ယုမ်ႇယမ်ဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၵေႃႈ တေၶႂ်ႈႁူႉယူႇဝႃႈ မိူင်းထႆးၶဝ်လိူၵ်ႈတင်ႈယဝ်ႉၼၼ်ႉ ၶဝ်လႆႈၽူႈၼမ်းၵေႃႉမႂ်ႇ ၶဝ်ပဵၼ်ၽႂ် လႆႈၵေႃႉလႂ် ၸိုဝ်ႈဢီႈသင် လၢႆလၢႆၵေႃႉၵေႃႈ တေၶႂ်ႈႁူႉ ၶႂ်ႈႁၼ် ၶႂ်ႈငိၼ်းၼႆႉ ႁဝ်းၶႃႈၵေႃႈ ဢဝ်မႃးတေႃႉတႆႇၶႆႈၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၸိူဝ်းဢၼ်ၵျိူၵ်ႈတိတ်းတၢမ်း ၶၢဝ်ႇဝၢၼ်ႈၵၢၼ်မိူင်းၶႃႈၼေႃႈ။ မိူဝ်ႈဝႃးလိူၵ်ႈတင်ႈၼႆႉၵေႃႈ တေမီးယူႇလၢႆလၢႆပႃႇတီႇၶႃႈၼေႃႈ။ ၼႂ်းမိူင်းထႆးၼႆႉ ၶဝ်လႆႈတမ်းဝၢင်းဝႆႉယူႇ တေလႆႈမီးတႅၼ်းၽွင်းယူႇ 500 ၵေႃႉ။ ၵမ်းၼႆႉ တေလႆႈမီးယူႇ သေႃးဝေႃး 250 ၵေႃႉ ပွင်ႇဝႃႈ သၽႃးတႂ်ႈ သၽႃးၼိူဝ်ၼၼ်ႉၶႃႈၼေႃႈ။ ၵမ်းၼႆႉ တင်းမူတ်းတင်းသဵင်ႈ တေမီးယူႇ 750 ၶႃႈၼေႃႈ။ ၵူၺ်းၵႃႈ သေႃးဝေႃးၼၼ်ႉတႄႉ ဢမ်ႇလူဝ်ႇလႆႈလိူၵ်ႈတင်ႈ၊ သေႃးဝေႃးၼၼ်ႉ လႆႈလၵ်းတင်ႈဢဝ်ၵူၺ်း။ လူင်ပွင်ၸိုင်ႈ ၵျိူၵ်ႈၵေႃႉလႂ် လၵ်းၶိုၼ်ႈမႃးၼႆ မိူဝ်ႈၼၼ်ႉၵေႃႈ တႅင်ႇတင်ႈမႃးဝႆႉ ၸဵမ်မိူဝ်ႈပၢၼ်ၸွမ်ၽွင်းလူင် လုင်းတူႇၶႃႈၼေႃႈ။ ပၢင်လိူၵ်ႈတင်ႈ ပွၵ်ႈၵမ်းၼႆႉၵေႃႈ တေလႆႈၸွမ်ၽွင်းလူင် ၵေႃႉထီႉ 33 ၶွင်မိူင်းထႆးၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်း ၽႂ်ပေႉၼႆ ဢၼ်ပေႉၼၼ်ႉတႄႉ ပဵၼ်ၽၢႆႇပႃႇတီႇၽုမ်ႇၸႂ်ထႆးၶႃႈၼေႃႈ။ ပႃႇတီႇၽုမ်ႇၸႂ်ထႆးၼႆႉၵေႃႈ မိူဝ်ႈလဵဝ်ၵေႃႈ ပဵၼ်ၸွမ်ၽွင်းလူင်ဝႆႉယူႇ၊ ၸွမ်ၽွင်းလူင်ဢၼုထိၼ်း ႁၵ်ႉသႃၵၢၼ်ဝႆႉၸူဝ်ႈၶၢဝ်း ၸူဝ်ႈၵႃႈပႆႇလႆႈတႅင်ႇတင်ႈ လူင်ပွင်ၸိုင်ႈၵေႃႉမႂ်ႇၶႃႈၼေႃႈ။ မိူဝ်ႈၵွၼ်ႇတေမီးပၢင်လိူၵ်ႈတင်ႈၼၼ်ႉၼႆႉ ၽၢႆႇတၢင်းပႃႇတီႇၽုမ်ႇၸႂ်ထႆး လႄႈ ပႃႇတီႇပရႃႉၸႃႇၸူၼ်းၼႆႉ ၶဝ်လႆႈႁူမ်ႈမိုဝ်းၵၼ်။ ႁူမ်ႈမိုဝ်းၵၼ်ၸိူင်ႉႁိုဝ်လႃႇၼႆ ပႃႇတီႇပရႃႉၸႃႇၸူၼ်းၼႆႉ လႆႈယုၵ်ႉမိုဝ်းပၼ် ၸွမ်ၽွင်းလူင်ဢၼုထိၼ်းၼႆႉ လႆႈပဵၼ်ၼႃႇယူၵ်ႉ လႆႈပဵၼ်ၸွမ်ၽွင်းလူင်ၶႃႈၼေႃႈ။ ႁူဝ်ၼႃႈၽၢႆႇပႃႇတီႇၽုမ်ႇၸႂ်ထႆး လႆႈမီးၶေႃႈတူၵ်းလူင်းၵၼ် ၶေႃႈတူၵ်းလူင်း MoA ၵၼ်ယူႇဝႃႈ ၶၢဝ်းတၢင်း ၼႂ်းၶၢဝ်းတၢင်း 4 လိူၼ်ၼႆႉ ႁႂ်ႈယုပ်ႉသၽႃးၼေႃႈ။ ယုပ်ႉသၽႃးၼႆႉ မၢႆထိုင်ဝႃႈ ၵိုတ်းလိုဝ်ႈသၽႃးဝႆႉၸူဝ်ႈၶၢဝ်းၼၼ်ႉၶႃႈၼေႃႈ။ ၵမ်းၼႆႉ သွင်မႃး ႁႂ်ႈၵႄႈၶႆပၵ်းပိူင်လၵ်းမိူင်း ၼႆႉၵေႃႈ တူၵ်းလူင်းၵၼ်ၵႂႃႇ။ ၼႆႉၵေႃႈ ၽၢႆႇၽုမ်ႇၸႂ်ထႆးၵေႃႈဝႃႈ ႁပ်ႉပၢၵ်ႇ ၼႂ်း 4 လိူၼ်ၼႆႉ ႁဝ်းတေယုပ်ႉသၽႃး ယဝ်ႉၵေႃႈ ႁဝ်းတေၵႄႈပၵ်းပိူင်လၵ်းမိူင်း ဢၼ်သုင်သုတ်း ၶဝ်ဝႃႈ ၵူတ်းမၢႆရတ်ႉထထမ်ႇမၼုၼ်းၼၼ်ႉၶႃႈၼေႃႈ။ ႁဵတ်းၼၼ်သေ ၵူၺ်းၵႃႈ ပေႃးထိုင်ၵမ်းလိုၼ်းသုတ်းမႃးၼၼ်ႉ ထၢမ်ဝႃႈ ၽၢႆႇၶုၼ်ဢၼုထိၼ်းၶဝ် ႁဵတ်းၸွမ်းၶေႃႈတူၵ်းလူင်းၼႂ်း MoA ယူႇႁႃႉၼႆ ဢမ်ႇႁဵတ်းၸွမ်းၼၼ်ႉၶႃႈၼေႃႈ။ ဢမ်ႇႁဵတ်းၸွမ်း ပေႃးဢမ်ႇႁဵတ်းၸွမ်းၵေႃႈ ၵမ်းၼႆႉ ၽၢႆႇၶုၼ်ထဵင်ႇၶႃႈၼေႃႈ ႁူဝ်ၼႃႈၶွင်ပႃႇတီႇပရႃႉၸႃႇၸူၼ်းၶႃႈၼေႃႈ ၵေႃႈလၢတ်ႈဝႃႈ ပေႃးဢမ်ႇႁဵတ်းၸွမ်းၵေႃႈ လူဝ်ႇယုပ်ႉသၽႃးၵေႃႈယဝ်ႉ။ မိူဝ်ႈၼၼ်ႉၵေႃႈ ၸွမ်ၽွင်းလူင်ဢၼုထိၼ်းၵေႃႈ လႆႈယုပ်ႉသၽႃးၵႂႃႇၼေႃႈ၊ လႆႈၵိုတ်းယင်ႉသၽႃးၵႂႃႇ ယဝ်ႉၵေႃႈ ၶိုၼ်းဢမ်ႇၼၢတ်ႈပၼ်ၵူၼ်းမိူင်း ႁႂ်ႈၵူၼ်းမိူင်းမီးလွင်ႈလိူၵ်ႈတင်ႈမႂ်ႇၶႃႈၼေႃႈ။ ၵမ်းၼႆႉ ပေႃးဝႃႈလိူၵ်ႈတင်ႈမႂ်ႇမႃးၼႆ မိူဝ်ႈဝၼ်းထီႉ 8 မိူဝ်ႈဝႃးၼႆႉ လႆႈႁၼ်ၸႅင်ႈလႅင်းယဝ်ႉဝႃႈ လိူၵ်ႈတင်ႈၼၼ်ႉ ၽၢႆႇၽုမ်ႇၸႂ်ထႆး ပဵၼ်ၽၢႆႇပေႉဝႆႉမၢႆၼိုင်ႈ ယွၼ်ႉပိူဝ်ႈသင်လႃႇၼႆ ၶဝ်မီးဢႃႇၼႃႇလူင်ပွင်ၸိုင်ႈ ယူႇဝႆႉၼႂ်းမိုဝ်းၼၼ်ႉၶႃႈၼေႃႈ။ ၶဝ်လႆႈမႃးမီးဢႃႇၼႃႇလူင်ပွင်ၸိုင်ႈၼၼ်ႉ မီးဝႆႉၶၢဝ်းတၢင်း 2 လိူၼ်။ လိူဝ်သေ 2 လိူၼ်ၼၼ်ႉၵေႃႈ ၶဝ်တေပဵၼ်ၽူႈႁၵ်ႉသႃၵၢၼ်ဝႆႉၸူဝ်ႈၶၢဝ်းၼၼ်ႉၶႃႈၼေႃႈ။ ႁၵ်ႉသႃၵၢၼ်ၸွမ်ၽွင်းလူင်ဝႆႉၸူဝ်ႈၶၢဝ်း ႁၵ်ႉသႃၵၢၼ်လူင်ပွင်ၸိုင်ႈဝႆႉၸူဝ်ႈၶၢဝ်း။ ၵမ်းၼႆႉ ၶဝ်ၵေႃႈယုၵ်ႉယၢႆႉၶၢႆႉတီႈ ဢၼ်ၶဝ်ဝႃႈ ၶႃႈရႃႇၸၵၢၼ်ၼၼ်ႉၶႃႈၼေႃႈ၊ ၵူၼ်းႁဵတ်းၵၢၼ်ဢၼ်ၵဝ်ႇၵဝ်ႇၸိူဝ်းၼၼ်ႉ မႃးၶၢႆႉပႅတ်ႈလႄႈ ႁႂ်ႈဢဝ်ပဵၼ်ၵူၼ်းတူဝ်ၵဝ်ႇ ဢဝ်ၵူၼ်းၸဝ်ႈၵဝ်ႇၼႆႉ ၶဝ်ႈၵႂႃႇယူႇဝႆႉတၢင်းၼႂ်းမၼ်း ၵူႈတီႈတီႈ။ ႁဵတ်းၼၼ်သေလႄႈ ထိုင်လိူၵ်ႈတင်ႈမႃး ၼႂ်းဝၼ်းထီႉ 8 မႃးၼႆႉ ၸွမ်ၽွင်းလူင်ဢၼုထိၼ်းၼၼ်ႉ ၶိုၼ်းလႆႈပဵၼ်ၽၢႆႇပေႉထႅင်ႈၶႃႈၼေႃႈ။ မိူဝ်ႈတၢင်းၼႆႉ မၼ်းပဵၼ် ၶဝ်ဝႃႈ ၼႃႇယူၵ်ႉ လႆႈတၢင်းၸွႆႈထႅမ်တီႈပႃႇတီႇပရႃႉၸႃႇၸူၼ်းၼႆႉၵေႃႈ လႆႈပဵၼ်မႃးၵူၺ်း။ ၵမ်းၼႆႉတႄႉ လႆႈဝႃႈ ၵူၼ်းမိူင်းလိူၵ်ႈၼၼ်ႉၶႃႈၼေႃႈ၊ ဢၼ်လိူၵ်ႈၵေႃႈမီး။ ၵမ်းၼႆႉ ဢၼ်ၶၢဝ်ႇဢွၵ်ႇမီးမႃးၵေႃႈ ဢၼ်သိုဝ်ႉႁႂ်ႈၵူၼ်းမႃးလိူၵ်ႈ ဢၼ်ၼႆႉၵေႃႈ မၼ်းမီးၶၢဝ်ႇမႃးတင်းၼမ်။ လိူဝ်ၼၼ်ႉၵေႃႈ ၵမ်းၼႆႉ လွင်ႈတီႈၶဝ်မႃးၼပ်ႉဝႂ်လူင်းလိူၵ်ႈတင်ႈၼၼ်ႉၼေႃႈ၊ ၼပ်ႉဝႂ်ၵူၼ်းမိူင်း တီႈၵူၼ်းမိူင်းၵႂႃႇလိူၵ်ႈတင်ႈၼၼ်ႉၼႆႉ ၶဝ်ဝႃႈ ၶႃႉၼႅၼ်းသဵင်ၼၼ်ႉၶႃႈၼေႃႈ။ တီႈၵူၼ်းမိူင်းၵႂႃႇလိူၵ်ႈတင်ႈ ၵႂႃႇတွတ်ႇၶႅပ်းၵၢင်ၸႂ်ဝႆႉၼႂ်းပုင်းၼၼ်ႉၼႆႉ ၵူၼ်းတီႈမႃးၼပ်ႉၼၼ်ႉၵေႃႈ တေပဵၼ်ၵူၼ်းၶွင်ၽၢႆႇၸွမ်ၽွင်းလူင်ဢၼုထိၼ်းၶဝ် ပဵၼ်သုၼ်ႇယႂ်ႇ ပဵၼ်ၽၢႆႇၽုမ်ႇၸႂ်ထႆးၼၼ်ႉၶႃႈၼေႃႈ။ ႁဵတ်းၼၼ်လႄႈ လိူၵ်ႈတင်ႈၼႆႉ လွင်ႈၼပ်ႉသဵင်ၶၢင်ၸႂ်ၼႆႉ ႁဵတ်းႁႂ်ႈၵူၼ်းမိူင်းထႆးၼႆႉ သုၼ်ႇယႂ်ႇၼႆႉ ဢမ်ႇၶႂ်ႈယွမ်းႁပ်ႉ ယဝ်ႉၵေႃႈ ဢမ်ႇပဵင်းပေႃးၸႂ် ယွၼ်ႉပိူဝ်ႈၼႆ ပေႃးပဵၼ်ၽၢႆႇထႅင်ႈၽၢႆႇၼႆႉ ဢမ်ႇပေႃးဢွၵ်ႇသဵင် ဢမ်ႇၵႂႃႇၶိတ်ႇပၼ် ဢမ်ႇၵႂႃႇၶိတ်ႇပၼ်မၢႆမၢၵ်ႈမၼ်းၶႃႈၼေႃႈ၊ ႁွင်ႉဝႃႈ ၶႃႉၼႅၼ်းသဵင်မၼ်းၶႃႈၼေႃႈ။ ပေႃးပဵၼ်ထႅင်ႈၽၢႆႇၼိုင်ႈ ၶိတ်ႇပၼ်တိၵ်းတိၵ်း ဢမ်ႇပႆႇႁွင်ႉၵေႃႈ ၶိတ်ႇပၼ်တိၵ်းတိၵ်း ဢၼ်ၼၼ်ႉၵေႃႈ ပဵၼ်လွင်ႈၼိုင်ႈ။ ဢၼ်ၼၼ်ႉ ၸင်ႇဝႃႈ ၵူၼ်းမိူင်းထႆး တီႈၶဝ်ၵႂႃႇလိူၵ်ႈတင်ႈ ၶဝ်ယုမ်ႇယမ်ဝႃႈ ပႃႇတီႇပရႃႉၸႃႇၶျူၼ်းၼႆႉ တေပဵၼ်ၽၢႆႇပေႉၼေႃႈ။ သုၼ်ႇယႂ်ႇၼႆႉ ၶဝ်တေယုမ်ႇယမ်ဝႆႉၸိူင်ႉၼၼ်။ ပႃႇတီႇပရႃႉၸႃႇၶျူၼ်းၼႆႉ တေပဵၼ်ၽၢႆႇပေႉၼႆ ၶဝ်ယုမ်ႇယမ်ဝႆႉၸိူင်ႉၼၼ် မိူဝ်ႈပႆႇလိူၵ်ႈတင်ႈၶႃႈၼေႃႈ။ ပေႃးလိူၵ်ႈတင်ႈမႃးယဝ်ႉၼႆ ပႃႇတီႇပရႃႉၸႃႇၶျူၼ်းၼၼ်ႉ ပဵၼ်ၽၢႆႇသုမ်းၶႃႈၼေႃႈ၊ ပဵၼ်ၽၢႆႇသုမ်း။ မိူဝ်ႈဢွၼ်တၢင်း မိူဝ်ႈလိူၵ်ႈတင်ႈပွၵ်ႈဢွၼ်တၢင်းၼၼ်ႉၼႆ ပႃႇတီႇပရႃႉၸႃႇၶျူၼ်း မိူဝ်ႈတၢင်းၼၼ်ႉ မၼ်းပဵၼ်ပႃႇတီႇၵၢဝ်ႈၵႆၶႃႈၼေႃႈ။ ပႃႇတီႇၵၢဝ်ႈၵႆၼႆႉၵေႃႈ လႆႈထုၵ်ႇယႃႉပႅတ်ႈပႃႇတီႇၶဝ်ၼႃႇ၊ လႆႈထုၵ်ႇၸဝ်ႈဢႃႇၼႃႇၶဝ် ယႃႉပႅတ်ႈပႃႇတီႇၶဝ်။ ပေႃးဝႃႈ ၸဝ်ႈဢႃႇၼႃႇၶဝ် ယႃႉပႅတ်ႈပႃႇတီႇၶဝ်ၼႆၵေႃႈ ၶဝ်ၵေႃႈၶိုၼ်းၵေႃႇတင်ႈပႃႇတီႇမႂ်ႇၶိုၼ်ႈမႃး ႁွင်ႉဝႃႈ ပႃႇတီႇပရႃႉၸႃႇၶျူၼ်း။ ပေႃးဝႃႈတင်ႈပႃႇတီႇပရႃႉၸႃႇၶျူၼ်းယဝ်ႉၼႆ ဢၼ်ပဵၼ်ႁူဝ်ၼႃႈပႃႇတီႇၵၢဝ်ႈၵႆၼၼ်ႉၵေႃႈ လႆႈထုၵ်ႇတႅပ်းတတ်းတၢင်းၽိတ်းၵၢၼ်မိူင်းၵႂႃႇ ၶၢဝ်းတၢင်း 10 ပီ တေဢမ်ႇလႆႈမႃးမီးဢႃႇၼႃႇတၢင်းၵၢၼ်မိူင်းၼၼ်ႉၶႃႈၼေႃႈ။ တေဢမ်ႇလႆႈမႃးလူင်းလိူၵ်ႈတင်ႈတၢင်းၵၢၼ်မိူင်း။ ၵမ်းၼႆႉၵေႃႈ လႆႈမႃး ပႃႇတီႇပရႃႉၸႃႇၶျူၼ်းၵေႃႈ တင်ႈၶိုၼ်ႈမႃး ၵေႃႉမႂ်ႇ ႁူဝ်ၼႃႈၵေႃႉမႂ်ႇၼႃႇ လႆႈဝႃႈ လႆႈၶုၼ်ထဵင်ႈ ၼတ်ႉထၽူင်းမႃးၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးလႆႈၶုၼ်ထဵင်ႈမႃးၼႆ ပွၵ်ႈၼႆႉ ၶဝ်ၵေႃႈၶဝ်ႈလိူၵ်ႈတင်ႈၼေႃႈ၊ ၶဝ်ၶႄႉၶဵင်ႇၵၼ် ႁၢဝ်ႈႁႅင်းႁႅင်းမိူၼ်ၵၼ်။ ၵူၺ်းၵႃႈ ၼႂ်းၵၢၼ်ၶႄႉၶဵင်ႇပၢင်လိူၵ်ႈတင်ႈၼၼ်ႉ ၽၢႆႇပရႃႉၸႃႇၶျူၼ်းၼႆႉ သုမ်းၵႂႃႇၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ ၶဝ်တေလႆႈယူႇ 151 ၵေႃႉၶႃႈၼေႃႈ။ ၵူၺ်းၵႃႈ ပွၵ်ႈၼႆႉ ပႃႇတီႇပရႃႉၸႃႇၶျူၼ်းၶဝ် လႆႈယူႇ 118 ၵေႃႉဝႆႉၶႃႈၼေႃႈ။ တေႃႈဝႃႈ လႆႈသုမ်းလူင်းၵႂႃႇ။ ၵမ်းၼႆႉ ပႃႇတီႇၽုမ်ႇၸႂ်ထႆးၼႆႉ မိူဝ်ႈပၢတ်ႈပူၼ်ႉၶဝ်လိူၵ်ႈတင်ႈၼႆႉ မၼ်းလႆႈယူႇ 70 ပၢႆ တႅၼ်းၽွင်းမၼ်းၶႃႈၼေႃႈ။ ၵမ်းၼႆႉ ပွၵ်ႈၵမ်းၼႆႉ မၼ်းလႆႈယူႇ 193 ၵေႃႉၶႃႈၼေႃႈ။ တင်းမူတ်းၼႆႉ လႆႈပၼ် 193 ၵေႃႉ။ ပွင်ႇဝႃႈ ၽႂ်ပေႉ ၽႂ်လႆႈတႅၼ်းၽွင်းၼမ်လိူဝ်သေၽႂ် ၵေႃႉၼၼ်ႉ တေလႆႈဢွၼ်ႁူဝ်ၵေႃႇတင်ႈလူင်ပွင်ၸိုင်ႈ။ ပွင်ႇဝႃႈ မိူဝ်ႈၼႆႉ ၸွမ်ၽွင်းလူင်ဢၼုထိၼ်းလႄႈ ပႃႇတီႇၽုမ်ႇၸႂ်ထႆးၶဝ်ၼၼ်ႉ ပဵၼ်ၽၢႆႇပေႉဝႆႉမၢႆၼိုင်ႈၶႃႈၼေႃႈ။ ၵမ်းၼႆႉ ပေႃးဝႃႈပေႉဝႆႉမၢႆၼိုင်ႈၼၼ်ႉ ယူႇတီႈဝႃႈ ၶဝ်ၶႂ်ႈႁွင်ႉၽႂ်မႃးႁူမ်ႈၼႃႇ။ ပေႃးဝႃႈၶဝ်ဢမ်ႇၵျိူၵ်ႈၸုမ်းလႂ် ၶဝ်ၵေႃႈတေဢမ်ႇႁွင်ႉမႃးၼၼ်ႉၶႃႈၼေႃႈ။ ၶဝ်ၵျိူၵ်ႈၸုမ်းလႂ် ၶဝ်ၵျိူၵ်ႈပႃႇတီႇဢၼ်လႂ် ၶဝ်ၵျိူၵ်ႈၵူၼ်းၵေႃႉလႂ် တီႈလႆႈပဵၼ်တႅၼ်းၽွင်းသေၶဝ်မႃးၼၼ်ႉၼႆႉ ၶဝ်ၵေႃႈတေႁွင်ႉမႃးၵေႃႇတင်ႈလူင်ပွင်ၸိုင်ႈၸွမ်းၵၼ်။ မိူဝ်ႈလဵဝ်ၼႆႉ ပႃႇတီႇပရႃႉၸႃႇၶျူၼ်း လႆႈပိုၼ်ၽၢဝ်ႇပဵၼ်တၢင်းၵၢၼ်ၼႆႉဝႃႈ ပေႃးမီးၸွမ်ၽွင်း ပေႃးမီးၶုၼ်ဢၼုထိၼ်းၼႆႉ ပေႃးႁဝ်းတေလႆႈႁွင်ႉၸိုဝ်ႈၶုၼ်ဢၼုထိၼ်း ပဵၼ်ၼႃးယူၵ်ႉထႅင်ႈၵမ်းၼိုင်ႈၼႆႉ ပေႃးတေလႆႈယုၵ်ႉမိုဝ်းပၼ် ၶုၼ်ဢၼုထိၼ်း ပဵၼ်ၼႃးယူၵ်ႉထႅင်ႈပွၵ်ႈၼိုင်ႈၼႆႉ ႁဝ်းတေဢမ်ႇႁူမ်ႈလူင်ပွင်ၸိုင်ႈ။ သင်ဝႃႈႁဝ်းပဵၼ်ၽၢႆႇပေႉဝႆႉမၢႆၼိုင်ႈ မိူဝ်ႈၼၼ်ႉတႄႉ ႁဝ်းၸင်ႇတေၵႂႃႇႁွင်ႉႁႃဝႃႈ ႁဝ်းတေဢဝ်ပႃႇတီႇလႂ်မႃးႁူမ်ႈ။ ၵူၺ်းၵႃႈ ပေႃးဝႃႈတၢင်းယိူင်းဢၢၼ်းႁဝ်းမိူၼ်ၵၼ် ၶေႃႈတူၵ်းလူင်းႁဝ်းလႆႈၸႂ်ၵၼ် ႁဝ်းၸင်ႇတေၸၢင်ႈႁူမ်ႈၼႆ။ မိူဝ်ႈၼၼ်ႉတႄႉ မိူဝ်ႈပႆႇလိူၵ်ႈတင်ႈၼႆႉ ၶဝ်ႁႃသဵင်ဝႆႉၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ၽိူဝ်ႇလိူၵ်ႈတင်ႈမႃး ၶဝ်ပဵၼ်ၽၢႆႇသုမ်းၵႂႃႇ လႆႈယူႇ တႅၼ်းၽွင်း 118 ၵေႃႉဝႆႉၶႃႈၼေႃႈ။ ၼႂ်း 118 ၵေႃႉၼႆႉ ပဵၼ်တၢင်းၵၢၼ်ၼႆႉၶႃႈၼႆႉ ၵေႃႈပႆႇၸႂ်ႈငဝ်ႈၼႃႇ။ ပဵၼ်တၢင်းၵၢၼ်ၼႆႉ ၶဝ်ဝႃႈ ၼပ်ႉၶႃႉၼႅၼ်းသဵင်ၼႃႇ ၶဝ်ဝႃႈ ၼပ်ႉသဵင်ၵၢင်ၸႂ် တီႈၵူၼ်းမိူင်းမႃးယွၼ်ႇဝႆႉလိူၵ်ႈတင်ႈပၼ်ၼၼ်ႉ လႆႈဝႃႈ 80-90% ၵႃႈၶဝ်ဝႃႈၼေႃႈ။ ၵမ်းၼႆႉ ၶဝ်လႆႈၶိုၼ်းၵႂႃႇၸႅတ်ႈၵႂႃႇထၢမ်တူၺ်းထႅင်ႈဝႃႈ ဢၼ်ၼပ်ႉၶႃႉၼႅၼ်းမႃးၸိူင်ႉၼႆ မၼ်းမၢၼ်ႇတႄႉယူႇႁႃႉ ၸႂ်ႈတႄႉယူႇႁႃႉ ႁွင်ႉႁႃႉႁႃႉ ၼၼ်ႉၼႆၵေႃႈ တေလႆႈပႂ်ႉယူႇထႅင်ႈမွၵ်ႈလၢႆဝၼ်းၶႃႈၼေႃႈ။ တီႈဢၼ် ၵၵတ ၽၢႆႇၵၢၼ်လိူၵ်ႈတင်ႈၶဝ် တေမႃးသပ်းလႅင်းပၼ်ထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈလဵဝ်တႄႉ ဢၼ်ၶၢဝ်ႇၶၢဝ်ႇ ဢၼ်လႆႈႁူႉဝႆႉတႄႉၵေႃႈ ပွင်ႇဝႃႈ ပရႃႉၸႃႇၶျူၼ်း လႆႈ 118 ၵေႃႉၶႃႈၼေႃႈ။ ၽုမ်ႇၸႂ်ထႆး လႆႈယူႇ 193 ၵေႃႉ။ ၵမ်းၼႆႉ ပႃႇတီႇၽိူဝ်ႇထႆး တေလႆႈယူႇ 74 ၵေႃႉၶႃႈၼေႃႈ။ ဢၼ်ၼႆႉ ယဝ်ႉၵေႃႈ ပႃႇတီႇၵႃႉထမ်းၵေႃႈ တေလႆႈယူႇ 58 ၵေႃႉ။ ပွင်ႇဝႃႈ ၶဝ်ၸိူဝ်းၼႆႉၼႆႉ လႆႈသဵင်ၵၢင်ၸႂ်ၼမ်လိူဝ်ပိူၼ်ႈမူတ်းၶႃႈၼေႃႈ။ လႆႈသဵင်ၵၢင်ၸႂ်ၼမ်လိူဝ်သေပိူၼ်ႈမူတ်းၶႃႈ။ ၵမ်းၼႆႉ ဢၼ်ၶဝ်ၶၢတ်ႈလၢမ်းဝႃႈ တေလႆႈပဵၼ်လူင်ပွင်ၸိုင်ႈၸွမ်းၵၼ်ၼၼ်ႉၼႆ မိူဝ်ႈလဵဝ်ၼႆႉ ၸွမ်ၽွင်းလူင်ဢၼုထိၼ်း လႆႈပႆႇလိူၵ်ႈၼင်ႇၵဝ်ႇဝႃႈ တေဢဝ်ၽႂ်ၵေႃႈလႆႈၶႃႈၼေႃႈ။ ၵူၺ်းၵႃႈ ဢၼ်ပိူၼ်ႈၶၢတ်ႈလၢမ်းဝႆႉ လႅပ်ႈတေပဵၼ်ၵႂႃႇလႆႈၼေႃႈ။ ယွၼ်ႉပိူဝ်ႈ ပႃႇတီႇပရႃႉၸႃႇၶျူၼ်းၼၼ်ႉ ပိုၼ်ၽၢဝ်ႇပဵၼ်တၢင်းၵၢၼ်ၼႆႉဝႃႈ တေယွမ်းပဵၼ်ၽၢႆႇသၢၼ်ၶတ်းၼေႃႈ ပဵၼ်ၽၢႆႇၶတ်းၶၢၼ်ႉ။ ၵမ်းၼႆႉ မၼ်းတေမီးပႃႇတီႇၵႃႉထမ်း 58 ၵေႃႉ ယဝ်ႉၵေႃႈ တေမီးပႃႇတီႇၽိူဝ်ႇထႆး 74 ၵေႃႉ။ ပေႃးၶဝ်သၢမ်ၸုမ်းၼႆႉ ပေႃးၶဝ်သၢမ်ပႃႇတီႇၼႆႉ မႃးႁူမ်ႈၵၼ် ၶဝ်တေမီးတႅၼ်းၽွင်းယူႇ 300 ပၢႆၶႃႈၼေႃႈ။ ၶဝ်တေမီးတႅၼ်းၽွင်း 300 ပၢႆ ပွင်ႇဝႃႈပဵၼ်လူင်ပွင်ၸိုင်ႈ ဢၼ်ၵႅၼ်ႇၶႅင်တီႈသုတ်းဢႃႉၼေႃႈ။ ပွင်ႇဝႃႈ ၽၢႆႇသၢၼ်ၶတ်းၼၼ်ႉ ႁဵတ်းသင်တင်းၶဝ်ဢမ်ႇလႆႈဢႃႉ ဢဝ်တၢင်းၽိတ်းသင်ၶဝ်ၵေႃႈဢမ်ႇလႆႈၼႃႇ။ တႃႇတေယုၵ်ႉတိၼ်ယုၵ်ႉမိုဝ်း ၼႂ်းသၽႃးသေလႄႈ ၵႄႈၶႆပၵ်းပိူင်လၵ်းမိူင်းသေ ဢၼ်ၼၼ်ႉၵေႃႈ တေဢမ်ႇတေႃႇသူႈလႆႈလူင်ပွင်ၸိုင်ႈၼေႃႈ။ ၽၢႆႇသၢၼ်ၶတ်းၵေႃႈ တေမီးလႆႈသၢၼ်ၶတ်းၵႂႃႇလၢႆလၢႆ ၵေႃႈဝႃႈ သင်ဝႃႈလူင်းသဵင်ၵၢင်ၸႂ်မႃး လူဝ်ႇလႆႈၵႄႈဢၼ်ၼၼ်ႉဢၼ်ၼႆႉ လူဝ်ႇလႆႈႁဵတ်းဢၼ်ၼၼ်ႉဢၼ်ၼႆႉ ၼႆတႄႉၵေႃႈ လူင်ပွင်ၸိုင်ႈၼႆႉ ႁဵတ်းလႆႈငၢႆႈငၢႆႈ ႁဵတ်းလႆႈလူမ်လူမ်ၼေႃႈ။ သင်ၸိူဝ်ႉဝႃႈ ၶဝ်သၢမ်ပႃႇတီႇၼႆႉ မႃးႁူမ်ႈၵၼ်ၶႃႈၼေႃႈ။ ပႃႇတီႇၵႃႉထမ်း 58 ၵေႃႉၶႃႈလူးၼေႃႈ။ ယဝ်ႉၵေႃႈ ပႃႇတီႇၽိူဝ်ႇထႆးၵေႃႈ 74 ၵမ်းၼႆႉ သင်ဝႃႈမႃးႁူမ်ႈၵၼ်တီႈၼႆႈၼႆ ပေႃးပႃႇတီႇၽိူဝ်ႇထႆးၵႂႃႇႁူမ်ႈၼႆ ပႃႇတီႇၽိူဝ်ႇထႆးၼႆႉ တေသုမ်းသဵင်ၵၢင်ၸႂ်ၵူၼ်းမိူင်းထႅင်ႈတင်းသဵင်ႈ ဝၼ်းတၢင်းၼႃႈ သင်ဝႃႈ 4 ပီတၢင်းၼႃႈ ၼၼ်ႉၵေႃႈ 2 ပီတၢင်းၼႃႈၼေႃႈ။ ပၢင်လိူၵ်ႈတင်ႈၼႆႉ မၼ်းယူႇတီႈဝႃႈ 4 ပီၸွင်ႇၵႆႉလိူၵ်ႈတင်ႈ ပေႃးဢမ်ႇလႆႈ 4 ပီ ဢမ်ႇလိူၵ်ႈတင်ႈၼႆၵေႃႈ ဢမ်ႇၸႂ်ႈၶႃႈ။ ပေႃးဝႃႈမၼ်းမီးလွင်ႈပၼ်ႁႃမႃး ၼၼ်ႉၵေႃႈ ၸွမ်ၽွင်းလူင်သေၵေႃႉၵေႃႉ လႆႈမီးပၼ်ႁႃသေၵႂႃႇ မၼ်းၵေႃႈတေမီးလွင်ႈလိူၵ်ႈတင်ႈ ၼၼ်ႉၵေႃႈ မၼ်းမီးလွင်ႈပၼ်ႁႃၽၢႆႇၼႂ်းၵၼ် ႁဵတ်းႁႂ်ႈမၼ်းတႅၵ်ႇၵႂႃႇၼႆႉ ႁဵတ်းႁႂ်ႈလူင်ပွင်ၸိုင်ႈၼႆႉ ဢမ်ႇၵႅၼ်ႇၶႅင်ၼႆႉ ၼႆၵေႃႈ တေၸၢင်ႈ